မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ႁူင်းႁဵၼ်းသွၼ်လိၵ်ႈၼႂ်းၸႄႈဝဵင်းသီႇပေႃႉ တႃႇ 17 လင် ၺႃးသိုၵ်းမၢၼ်ႈၸီႉသင်ႇႁႂ်ႈပိၵ်ႉဢိုတ်းလႄႈ လုၵ်ႈဢွၼ်ႇၼႂ်းပိုၼ်ႉတီႈၶၢတ်ႇတိုဝ်ႉတၢင်းၵၢၼ်ႁဵၼ်း ဢမ်ႇယွမ်းႁဵင်ပၢႆ။ ၼႂ်းၸႄႈဝဵင်းမိူင်းမိတ်ႈၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၵူၺ်းဢမ်ႇၵႃး ႁႅၼ်းသိုၵ်းလေႃႇတိုၵ်းပႃးထႅင်ႈ။ ဝဵင်းတႃႈၶီႈလဵၵ်းၼႆႉ ပဵၼ်လႅၼ်လိၼ်တႆးထႆးသေတႃႉ ၵၢၼ်တေႃႉသူင်ႇၶူဝ်းၵုၼ်ႇ ဢမ်ႇမီးလွင်ႈငၢႆႈလူမ်ၸႂ်။ ၶႅၵ်ႇတၢင်ႇဝၢၼ်ႈတၢင်ႇမိူင်း ၸိူဝ်းမႃးဢႅဝ်ႇယဵမ်ႈၵေႃႈဢေႇလူင်း။ ယွၼ်ႉၼၼ် ၵၢၼ်ပၢႆးမၢၵ်ႈမီးၵူၼ်းၼႂ်းပိုၼ်ႉတီႈ ဢမ်ႇပဵၼ်ၵၢၼ်မိူၼ်ၵူႈပွၵ်ႈ။ ႁူင်းႁဵၼ်းသွၼ်လိၵ်ႈၼႂ်းၸႄႈဝဵင်းသီႇပေႃႉ တႃႇ 17 လင် ၺႃးသိုၵ်းမၢၼ်ႈၸီႉသင်ႇႁႂ်ႈပိၵ်ႉဢိုတ်းလႄႈ လုၵ်ႈဢွၼ်ႇၼႂ်းပိုၼ်ႉတီႈၶၢတ်ႇတိုဝ်ႉတၢင်းၵၢၼ်ႁဵၼ်း ဢမ်ႇယွမ်းႁဵင်ပၢႆၼႆၶႃႈ။ 17 ၵျွင်းၼႆႉၼေႃႈ ၵေႃႈမၼ်းမီးလွင်ႈႁူမ်ႇလူမ်ႈၼႆၼၼ်ႉ မၼ်းတေၵႂႃႇတူၵ်းၼႂ်းတီႈဢၼ်ၼႃႈတီႈၵူဝ်းၵၢင်ႉၶဝ်ၵုမ်းၵမ်ဝႆႉ ၸိူင်ႉၼၼ်ၵေႃႈပႃး ႁဝ်းဝႃႈၼေႃႈ။ 17 ၼႆႉ ႁဝ်းဝႃႈ ၼိုင်ႈႁူင်းႁဵၼ်းၼႆႉ ႁဝ်းဝႃႈ ၼမ်ၸႂ် ႁဝ်းဝႆႉ 100 ဝႆႉၵွၼ်ႇၼႆၼေႃႈ။ ဢမ်ႇယွမ်းၶႃႈ ဢမ်ႇယွမ်းႁဵင်ၶႃႈ။ မၼ်းႁဵင်ၼႆ တေဢဝ်ၸၼ်ႉ KG ၶိုၼ်ႈၶႃႈၼႃႇ ၼႆႁဝ်းဝႃႈ ပေႃးဝႃႈပဵၼ်သႅၼ်းပၢၼ်ၼၼ်ႉ တေလႆႈၶိုၼ်ႈႁူင်းႁဵၼ်း တေလႆႈယူႇၵျွင်းၼၼ်ႉၼေႃႈ ၼႆ မၼ်းပႃးမူတ်းယဝ်ႉၶႃႈၼႃႇ ႁဝ်းဝႃႈၼေႃႈ။ မၼ်းပဵၼ်ၵူဝ်းၵၢင်ႉလႄႈ ထႆးမႃးသီႇတႄႉ ပမႃႇၸဝ်ႈလဵဝ် ပြောတာ။ သႅင်ၵႅဝ်ႈ ၸိူဝ်းၼႆႉၵေႃႈ ပႃးဝႃႈ ပႃႇၸဝ်ႈပျႃးၶျႅၼ်ႉၼႆႉ ပိၵ်ႉႁႂ်ႈၼႃႇလႄႈ သူၵေႃႈ လုံၶျုံယေးယႃႈ ပိၵ်ႉႁႂ်ႈၼႃႇလႄႈ လိင်ႇပႅၼ်ၵေႃႈ မိၼ်ၸမ်ၸမ်ဢေႃႈဝႃႈ ၵၢင်ၶိုၼ်းၸိူဝ်းၼႆႉၼႆဝႃႈ လိင်ႇပႅၼ်ၵေႃႈ မႃးၸမ်ၸမ်ၼႆ။ ႁဝ်းဝႃႈ ၸွမ်းၶူဝ်ၽၢႆႇၽၢႆႇၼႆႉ ပႆႇၶဝ်ႈၼႂ်းဝဵင်းၶဝ် ၼႂ်းဝဵင်းလူင်ၶဝ် သီႇပေႃႉၼႆႉ ပိၵ်ႉဢိူဝ်ႈၼေႃႈ။ ၽူႈၵွၼ်းတိူင်းသိုၵ်းပွတ်းႁွင်ႇ ၸီႉသင်ႇပိၵ်ႉဢိုတ်းႁူင်းႁဵၼ်းၸွမ်းဝၢၼ်ႈ ၼႂ်းၸႄႈဝဵင်းသီႇပေႃႉ တႃႇ 17 လင် ၼႂ်းတင်ႈတႄႇႁူဝ်လိူၼ်ဢေႃးၵၢတ်ႉ ပီ 2026 ၼႆႉမႃး ႁူင်းႁဵၼ်းဢမ်ႇလႆႈပိုတ်ႇယဝ်ႉ။ ယွၼ်ႉၼၼ် လုၵ်ႈဢွၼ်ႇႁဵၼ်းၶဝ်ၵမ်ႈၽွင်ႈ ဢွၼ်ႇလၢႆႇမႃးၶိုၼ်ႈႁူင်းႁဵၼ်း ၼႂ်းဝဵင်းသီႇပေႃႉသေတႃႉ ပေႃႈမႄႈလုၵ်ႈႁဵၼ်းၵမ်ႈၼမ် ဢမ်ႇပွင်ပဵၼ်လႆႈလႄႈ ပဵၼ်လွင်ႈသုမ်းၶၢဝ်းယၢမ်း တႃႇၵၢၼ်ႁဵၼ်းလုၵ်ႈဢွၼ်ႇဝႆႉတင်းၼမ်ၼႆၶႃႈ။ မၼ်းၼႃႇၸိူင်ႉႁိုဝ်ၼႆ ၼႃႇပၢႆးပိင်ႇၺႃႇၼႆ ႁဝ်းဝႃႈ ပၢၼ်သႅၼ်းဢၼ်တေလႆႈၶိုၼ်ႈႁူင်းႁဵၼ်းၼၼ်ႉၵေႃႈ ဢမ်ႇလႆႈၶိုၼ်ႈႁူင်းႁဵၼ်းဢဝ်ႁေလႄႈ မၼ်းတေတဝ်ႈၸွမ်းဝၢၼ်ႈၸွမ်းၵိဝ်ႇၸိူင်ႉၼၼ်ႁေ သုမ်းၶၢဝ်းယၢမ်းၵႂႃႇလၢႆလၢႆၵူၺ်းၶႃႈၼႃႇ။ ၼႆၵေႃႈ ၼႆသမ်ႉ ဢႃႇယု တေၶိုၼ်ႈႁူင်းႁဵၼ်း ပေႃးလူဝ်ႇယူႇၸၼ်ႉသၢမ်ၸၼ်ႉသီႇယဝ်ႉဝႃႈ ၵေႃႈၼႃႇ ၶမ်ႈလီသမ်ႉ တိုၵ်ႉလႆႈမႃးယူႇၸၼ်ႉငဝ်ႈၸၼ်ႉၼိုင်ႈၵူၺ်းၼႆ တင်းသႅၼ်းပၢၼ်ၶဝ်လႄႈ တင်းဢၼ်တၢင်းလီၶဝ်ၼႆႉ ပေႃးမၼ်း ငၢမ်ႇၵၼ်မႃးၼႆ ဝၢႆးမႃးလုၵ်ႈႁဵၼ်းၼႆႉ တေဢမ်ႇၸၢင်ႈပႃးၸႂ်ၵႂႃႇၼေႃႈ ၽၢႆႇသွၼ်ႁဵၼ်းၼႆႉ တိုၵ်ႉပႃးပၢႆးၸႂ်ၶႃႈၼႃႇ ဢဝ်ဝႃႈ။ ၼႂ်းၸႄႈဝဵင်းသီႇပေႃႉၼႆႉ ယွၼ်ႉၺႃးၽေးၽႅၼ်ၵၢၼ်ယၢၼ်ႇသိုၵ်း 1027 လႄႈ တင်ႈတႄႇပီ 2024 ၼႆႉမႃး ႁူင်းႁဵၼ်းလႆႈပိၵ်ႉဢိုတ်းမူတ်း။ ယၢမ်းလဵဝ် ထိုင်မႃးပီၵၢၼ်ႁဵၼ်း 2026-2027 ယဝ်ႉသေတႃႉ ပႆႇၸၢင်ႈပိုတ်ႇႁဵၼ်းၶိုၼ်းတင်းမူတ်းၵူၺ်းဢမ်ႇၵႃး ၽူႈမီးပုၼ်ႈၽွၼ်း ယင်းၸီႉသင်ႇပိၵ်ႉဢိုတ်းႁူင်းႁဵၼ်းၵမ်ႈၽွင်ႈလူးၵွၼ်ႇ။ လွင်ႈၼႆႉ တုမ်ႉတိူဝ်ႉတႃႇလွင်ႈႁုၼ်ႈမုၼ်းၶိုၼ်ႈယႂ်ႇဝၢၼ်ႈမိူင်းဢၼ်ၼိုင်ႈၼႆၶႃႈ။ ဢၼ်မိူဝ်ႈ 2024 ၵူၼ်းၼေႃႈ ၸွင်ႇပိုတ်ႇ ပီၼႆႉၵေႃႈ မၼ်းလႆႈႁဵၼ်းလီ မၢင်တီႈပိုတ်ႇ မၢင်တီႈပိုတ်ႇၼၼ်ႉၼေႃႈ တႃႇပၢႆးပိင်ႇၺႃႇလုၵ်ႈဢွၼ်ႇၼႆႉ ယုပ်ႈယွမ်းမႃးတင်းၼမ်ၼၼ်ႉၼႃႇၼေႃႈ။ ပေႃးဝႃႈ ႁဵၼ်းလႆႈလီလီၼႆ တုမ်ႉတိူဝ်ႉၵူႈပၢႆး တွၼ်ႈတႃႇ ၼေႃႇတႅၼ်းၶိူဝ်းႁဝ်းမိူဝ်းၼႃႈ တွၼ်ႈတႃႇၽူႈဢွၼ်ႁူဝ်ႁဝ်းမိူဝ်းၼႃႈ တွၼ်ႈတႃႇတေၸွႆႈၵၢၼ်ဝၢၼ်ႈၵၢၼ်မိူင်းႁဝ်းမိူဝ်းၼႃႈၼႆႉ မၼ်းယုပ်ႈယွမ်းတင်းၼမ်ၼႆႉ ယွၼ်ႉပိူဝ်ႈၼၼ်လႄႈ ပၢႆးပိင်ႇၺႃႇၼႆႉ မၼ်းလမ်ႇလွင်ႈႁႅင်းၼႃႇ ၵေႃႈပဵၼ်လႆႈတႄႉၵေႃႈ တႃႇပၢႆးပိင်ႇၺႃႇၼႆႉ လူဝ်ႇၶိုၼ်းဢွၼ်ၵၼ်ဝူၼ်ႉပၼ် ႁႂ်ႈမၼ်းလီၶိုၼ်ႈတၢင်းၼႃႈၼၼ်ႉၼႃႇ။ ႁူင်းႁဵၼ်းဢၼ်လႆႈပိၵ်ႉဢိုတ်းတႃႇ 17 လင်ၼႆႉ ပဵၼ်ၼႂ်းၼႃႈတီႈၸုမ်းသိုၵ်း MNDAA ၵုမ်းၵမ်ဝႆႉသေ ၶဝ်ႈပႃးဝႆႉ ႁူင်းႁဵၼ်းၸၼ်ႉသုင် ၸွမ်းဝၢၼ်ႈသွင်ၵေး တႃႇသွင်လင်၊ ႁူင်းႁဵၼ်းၸၼ်ႉၵၢင် တီႈဝၢၼ်ႈၼွင်ဢၢင်ႇ ၼိုင်ႈလင်၊ ႁူမ်ႈလူၺ်ႈ ႁူင်းႁဵၼ်းၸၼ်ႉငဝ်ႈထႅင်ႈလၢႆလၢႆတီႈ။ ၸႄႈဝဵင်းသီႇပေႃႉၼႆႉ ယူႇဝႆႉၼိူဝ်သဵၼ်ႈတၢင်းလူင် ၵၢၼ်ပၢႆးမၢၵ်ႈမီး မိူင်းမၢၼ်ႈမိူင်းၶႄႇ ၼိုင်ႈဢၼ်သေ မီးပႃးၸုမ်းသိုၵ်းၵူဝ်းၵၢင်ႉ တူင်ႉၼိုင်ၵႂႃႇမႃးဝႆႉလႄႈ ပၢင်တိုၵ်းၸၢင်ႈၵိူတ်ႇၶိုၼ်ႈမႃးလႆႈၵူႈယၢမ်း။ ၵွပ်ႈၼႆ ၼႂ်းၶၵ်ႉတွၼ်ႈၵၢၼ်ငမ်းယဵၼ် ဢၼ်သိုၵ်းမၢၼ်ႈၸတ်းႁဵတ်းယူႇၼႆႉ တၵ်းလႆႈဝႆႉလမ်ႇလွင်ႈသေ ဢုပ်ႇၵုမ်ၵႄႈလိတ်ႈပၼ်ႁႃၸိူဝ်းၼႆႉဝႆးဝႆးယူႇၼႆ ၽူႈလူင်ႉလႅၼ်ႇၵၢၼ်မိူင်းၶဝ် လၢတ်ႈၼႄဝႆႉၼင်ႇၼႆၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းမိူင်းမိတ်ႈၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၵူၺ်းဢမ်ႇၵႃး ႁႅင်းသိုၵ်းလေႃႇတိုၵ်းပႃးထႅင်ႈၼႆၶႃႈ။ သိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်းၸုမ်းသိုၵ်း KIA ၼႂ်းၸႄႈဝဵင်းမိူင်းမိတ်ႈ လၢႆဝၼ်းထပ်းၵၼ်။ ၼႂ်းဝၼ်းထီႉ 11-12 လိူၼ်ဢေႃးၵၢတ်ႉ ပီ 2026 ၼႆႉ ပဵၼ်ပၢင်တိုၵ်းထပ်းၵၼ်ယဝ်ႉပွၵ်ႈၼိုင်ႈ။ ထိုင်မႃးၼႂ်းဝၼ်းထီႉ 14 ၼႆႉသမ်ႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းမႃးပွႆႇမၢၵ်ႇသႂ်ႇထႅင်ႈလႄႈ ယၢမ်းလဵဝ်တိုၵ်ႉမီးလွင်ႈၶဵင်ႈၶႅင်တေႃႇၵၼ်ဝႆႉယူႇ။ ႁိူဝ်းမိၼ်ၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇတီႈၽၢႆႇႁွင်ႇဝၢၼ်ႈယွင်လႅင် ယွင်လႅင်ၼိူဝ်ၶႃႈၼႃႇ မႃးပွႆႇထႅင်ႈလုၵ်ႈဢဝ်ၶႃႈ။ ဢၼ်ၺႃးႁိူၼ်းၵူၼ်းမိူင်းၼၼ်ႉလႄႈ မၼ်းပဵၼ်ႁိူဝ်းမိၼ်မႃးပွႆႇ ယဝ်ႉၵေႃႈ ၸပ်းၺႃးၼႆၶႃႈ။ သွင်ၽၢႆႇတိုၵ်ႉၶဵင်ႈၶႅင်ၵၼ်ဝႆႉ ၸိူဝ်းဢၼ်ပဵၼ်ပၢင်တိုၵ်းၼႆႉ သူင်ႇမႃး ၸွမ်းၵျႅတ်ႉၾၢႆႇတႃႇ မႃးပွႆႇထႅင်ႈၶႃႈ။ ပၢင်တိုၵ်းပွၵ်ႈၼႆႉ ပဵၼ်ႁိမ်းဝၢၼ်ႈၵူၺ်းလႄႈ ၵူၼ်းမိူင်းပိုၼ်ႉတီႈၶဝ် ဢမ်ႇလႆႈပၢႆႈၽေးသိုၵ်းၼႆသေတႃႉ တိုၵ်ႉလႆႈမႆႈၸႂ် ၵူဝ်ပဵၼ်ပၢင်တိုၵ်းႁၢဝ်ႈႁႅင်းမႃးထႅင်ႈ။ ပၢင်တိုၵ်းတႄႉၵေႃႈ ႁဝ်းပေႃးဝႃႈပဵၼ်ၼႂ်းဝၢၼ်ႈ ၸိူင်ႉၼႆၵေႃႈ ဢမ်ႇပဵၼ် မၼ်း တႄႉဝႃႈပဵၼ် ပႆႇဝၼ်းဢိတ်းၼိုင်ႈၶႃႈၼေႃႈ။ တီႈမၼ်းပဵၼ်ပၢင်တိုၵ်းၼႆႉတႄႉၵေႃႈ ဢမ်ႇလႆႈပၢႆႈ ထိုင်တီႈလႆႈပၢႆႈၽေးပၢင်တိုၵ်းၶဝ်ၼႆၶႃႈ။ တီႈၵူၼ်းမိူင်းတႄႉၵေႃႈ ပေႃးဝႃႈသင်ၸိူဝ်ႉပၢင်တိုၵ်းၼႆႉ မၼ်းႁၢဝ်ႈႁႅင်းၶိုၼ်ႈမႃးတႄႉၵေႃႈ ၸၢင်ႈထိုင်တီႈတေလႆႈပၢႆႈၵေႃႈ ၸၢင်ႈလႆႈပၢႆႈၼင်ႇၶႃႈၼႆ ပေႃးဝႃႈၸၢင်ႈမွၼ်းမႃးၼႆ။ ၵွၼ်ႇပႆႇပဵၼ်ပၢင်တိုၵ်း မိူဝ်ႈဝၼ်းထီႉ 7 လိူၼ်ဢေႃးၵၢတ်ႉၼၼ်ႉ သိုၵ်းမၢၼ်ႈၵၢဝ်ႇၼႄဝႃႈ သိုၵ်း SSPP ၶဝ်ႈယူႇၸွမ်းႁိူၼ်းယေးၵူၼ်းမိူင်းၼႆသေ ၶဝ်ႈယႃႉသွၵ်ႈတဝ်ႁိူၼ်းယေးၵူၼ်းမိူင်းယဝ်ႉပွၵ်ႈၼိုင်ႈ။ လိူဝ်ၼၼ်ႉ မိူဝ်ႈဝၼ်းထီႉ 14 လိူၼ်ဢေႃးၵၢတ်ႉၼႆႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈပွႆႇမၢၵ်ႇသႂ်ႇ ၸွမ်းဝၢၼ်ႈတီႈမႃႉ ဢိူင်ႇၼမ်ႉၽတ်းၵႃ ၸႄႈဝဵင်းၵူတ်ႉၶၢႆ ဢမ်ႇယွမ်းသွင်လုၵ်ႈလႄႈ ၵူၼ်းမိူင်းၶဝ် ဢွၼ်တူၵ်းၸႂ်ၵၼ်ဝႆႉယူႇၼႆၶႃႈ။ ၼႂ်းၸႄႈဝဵင်းလၢႆးၶႃႈၼႆႉ ၾူၼ်တူၵ်းထပ်းၵၼ်လၢႆဝၼ်းလႄႈ ၼမ်ႉလႆၶဝ်ႈထူမ်ႈတူင်ႈၼႃး ၵူၼ်းမိူင်းၶဝ်ဢွၼ်ၵၼ်မႆႈၸႂ် ၵူဝ်တူၼ်ႈၶဝ်ႈၼဝ်ႈသေ မီးလွင်ႈလူႉသုမ်းၼႆၶႃႈ။ တႄႇႁူဝ်လိူၼ်ဢေႃးၵၢတ်ႉ ပီ 2026 ၼႆႉ ၾူၼ်တူၵ်းထပ်းၵၼ်လၢႆဝၼ်း သမ်ႉပဵၼ်ၶၢဝ်းၶဝ်ႈၼႃးတိုၵ်ႉႁူင်းလီပၼ်ႇၵေႃႇဝႆႉလႄႈ တူၼ်ႈၶဝ်ႈၵမ်ႈၽွင်ႈ မီးလွင်ႈလူႉသုမ်းၼႆၶႃႈ။ ၶဝ်ႈၼႃးလႄႈ ၸိူဝ်းဢၼ်ထူမ်ႈသီႇဝၼ်းႁႃႈဝၼ်း ပဵၼ်ဝႃႈ ၶႂ်ႈပွႆႇၸၢင်ႈပွႆႇၼႆ ဢၼ်ထူမ်ႈမၼ်း 2 ဝၼ်းလႄႈ ၵေႃႈပဵၼ်ႁႂ်ႈၸွမ်းၵေႃႈ ပဵၼ်ၵႃႈတူၵ်းလႄႈ မၼ်းတေမႃးထႅင်ႈလၢႆပွၵ်ႈဢႃႈ။ ၼမ်ႉၼႆႉ မၼ်းထူမ်ႈၶဝ်ႈၼႆႉ မႅၼ်ႈမိူဝ်ႈၶဝ်ႈတိုၵ်ႉမႃး တိုၵ်ႉတေဢွၵ်ႇႁူင်းၼၼ်ႉၼႆႉ ဢၼ်မၼ်းတေသုမ်းတႄႉတႄႉၼႆႉ ဢၼ်ပဵၼ် မၼ်းၸိုၵ်းၶဝ်ႈၼၼ်ႉၼႃႇ။ မၼ်းယၢမ်ႈထူမ်ႈမႃး မိူဝ်ႈမၢင်ပီထူမ်ႈထႅင်ႈသီႇပွၵ်ႈၸိူင်ႉၼၼ်ၼႃႇ တေႃႇၽွင်းၶဝ်ႈပၢတ်ႇၼၼ်ႉၼႃႇ မၼ်းထူမ်ႈၼႃႇ တေႃႇၼႃႈပီၼႆႉ တိုၵ်ႉထူမ်ႈပွၵ်ႈၼႆၼၼ်ႉၼႃႇ။ ၶိုၼ်းႁႂ်ႈၶိုၼ်းၶဝ်ႈလႆႈၶိုၼ်း ၵေႃႈႁဝ်းမႆႈၸႂ်ယႃႇႁႂ်ႈမႃးၶိုၼ်းယၢမ်းမိူဝ်ႈၶဝ်ႈတိုၵ်ႉမႃးၼၼ်ႉၼႃႇ ၶဝ်ႈတိုၵ်ႉမွၵ်ႇၼၼ်ႉၼႃႇ ၶဝ်ႈမၼ်းဢွၵ်ႇယၢမ်းၼၼ်ႉၼႃႇ မၼ်းပၼ်ႇလႆႈ 60 ၼႆၵေႃႈ မၼ်းလႆႈ 40 ၼႆၼၼ်ႉၼႃႇ ယၢမ်းၼၼ်ႉၼႃႇ။ ၼႂ်းပီၼႆႉ တႃႇၸၢင်ႈၵူၼ်းႁဵတ်းၵၢၼ် တႃႇသိုဝ်ႉၾုၼ်ႇၸိူဝ်းၼႆႉၵေႃႈ ၵႃႈၶၼ်ပုင်ႈၶိုၼ်ႈထႅင်ႈတင်းၼမ်။ ယွၼ်ႉၼၼ် တႃႇလူတ်းယွမ်းတိုၼ်းလၢင်းၼႆသေ ၸဝ်ႈၼႃးၵမ်ႈၽွင်ႈ ဢမ်ႇၸႂ်ႉလၢႆးၽုၵ်ႇသွမ်ႈတူၼ်ႈၵႃႈသေ ၸႂ်ႉလၢႆးၸၢတ်ႇၸိူဝ်ႉၾၼ်းဝၢၼ်ႇၶဝ်ႈဢဝ်ၼႆၶႃႈ။ ၶဝ်ႈၵႃႈ ၶဝ်ႈၼႆႉ ၸဝ်ႈလႆႈ 550,000 ၵေႃႈၼႆ ၵေႃႈမႃးသွၼ်တင်းၵႃႈ ၼႆႉ တႃႇၼႆႉ ႁဝ်းၸၢႆႇၵႃႈ လုမ်းလႃး ၵူႈလွင်ႈလွင်ႈၼၼ်ႉ မၼ်းမႃးၶိုၼ်းဢလၢင်းမၼ်း ၵူႈပီတႄႉ ပိူၼ်ႈၶဝ်ၼႆႉ ပိူၼ်ႈတေႁဵတ်းတူၼ်ႈၵႃႈၼႆႉ ဢဝ်ၵႃႈသွမ်ႈၼႆႉ ၼၼ်ႉၼႃႇ မိူဝ်ႈလဵဝ်ၼႆႉ မၼ်းၶုတ်းဢလၢင်းမၼ်းၼႆႉ ပေႃးဝႃႈၼႆႉ ပိူၼ်ႈၸၢႆႇဢဝ်ဝႆႉ ဢၼ်ဢမ်ႇလူဝ်ႇ ၵႃႈထူၺ်ႈၵႃႈၵေႃႈ ဢမ်ႇလူဝ်ႇ ဢၼ်ၼႆႉ ၵႃႈၵူၼ်းသွမ်ႈၵေႃႈ ဢမ်ႇလူဝ်ႇ ၼၼ်ႉၼႃႇ ၼႆႉ မၼ်းဢဝ်မိုဝ်းတိၼ်ၼႃႇ ၸၢႆႇဢဝ်ၸိူဝ်းၶဝ်ႁႆႈၶဝ်ႁႆႈၼၼ်ႉၼႃႇ ၸၢႆႇဢဝ်ၸိူဝ်းမၼ်းႁူႉၵေႃႈ ဢမ်ႇမၢႆၼႃႇ မၼ်းဢွၵ်ႇၽိင်ႈၼၼ်ႉၼႃႇ မၢင်တီႈပဵၼ်ယဵၼ် ပဵၼ်ယဵၼ်ၼၼ်ႉၼႃႇ မၼ်းဢွၵ်ႇ ၸၢႆႇဢဝ်ၼႆႉ သၢၵ်ႈၼၼ်ႉၼႆႉ တူဝ်ၼႆႉ သၢၵ်ႈသၢၼ် 10 ပၢႆၵေႃႈၼၼ်ႉၼႃႇ။ မိူဝ်ႈပီ 2025 ၼႆႉၵေႃႈ ၼႃးတီႈဝဵင်းလၢႆးၶႃႈၼႆႉ ယၢမ်ႈၺႃးၽေးၼမ်ႉၼွင်းၶဝ်ႈထူမ်ႈသေ ႁဵတ်းႁႂ်ႈတူၼ်ႈၶဝ်ႈၼဝ်ႈလႄႈ ဢၼ်ဢမ်ႇလႆႈပၢတ်ႇၶဝ်ႈၼႆႉ မီးပဵၼ်လၢႆတူင်ႈ။ ယွၼ်ႉၼၼ် သင်ဝႃႈၼမ်ႉတေထူမ်ႈတူင်ႈၼႃးၵူႈပီ ၶၼ်ၶဝ်ႈဢမ်ႇလီၼႆၸိုင် ဢၼ်တေထူပ်းတၢင်းယၢပ်ႇၼႆႉ ဢမ်ႇၵွမ်ႉၵႃႈပဵၼ်ၸဝ်ႈၼႃးၶဝ်ၵူၺ်း တႃႇၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်ပၢႆးမၢၵ်ႈမီး ၵၢၼ်ႁုၼ်ႈမုၼ်းၵူၼ်းမိူင်းၶဝ်ၵေႃႈ တေမီးလွင်ႈတုမ်ႉတိူဝ်ႉမႃးၸွမ်းတင်းၼမ်။ ပီႈၼွင်ႉတႆးႁဝ်းၶႃႈၼႆႉ ပေႃးထိုင်ၶၢဝ်းႁႅၼ်းတၢၼ်းၸတ်းပွႆးလၢမ်းမႃးၼႆၸိုင် ၾိင်ႈထုင်းဢၼ်လီႁၵ်ႉၵေႃႈ ပဵၼ်လွင်ႈလူဢၢၼ်ႇလိၵ်ႈလူင်လင်ႇၵႃႇ။ ၵူၺ်းၵႃႈ ယၢမ်းလဵဝ် ၵူၼ်းၼုမ်ႇၸိူဝ်းသူၼ်ၸႂ်ၾိင်ႈထုင်းဢၼ်ၼႆႉ ဢေႇလူင်းၵူႈဝၼ်း။ ၽူႈႁၵ်ႉသႃလိၵ်ႈလၢႆးၶဝ် မီးလွင်ႈမႆႈၸႂ်ၸိူင်ႉႁိုဝ်ၼႆ ႁဝ်းၶႃႈလူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢၼ်ၶဵင်ႇၶႃႈ ဢၼ်ၶႃႈမႆႈၸႂ်ၼႆႉ ပၼ်ႁႃ ဢၼ်ၵူၼ်းတေမႃးသိုပ်ႇ ႁဵၼ်းသွၼ်ၵႂႃႇၼႆႉ ပၼ်ႁႃၼႆႉၶႃႈ။ ၶႃႈပိုတ်ႇၼိူဝ်ဢွၼ်ႇလၢႆး ၶႃႈဝူၼ်ႉဝႃႈ ပေႃးပိုတ်ႇတၢင်းၼွၵ်ႈမၼ်း ၽွင်ႈထႃႇၼမၼ်းၵေႃႈဢမ်ႇလီ ယဝ်ႉၵေႃႈ ၵူၼ်းတႆးႁဝ်းၵေႃႈ ပဵၼ်ၵူၼ်းႁဵတ်းၵၢၼ်လၢႆဝၼ်းၵမ်ႈၼမ် ၵေႃႈပဵၼ်ၵၢၼ်ၶၢဝ်းယၢမ်းလႂ် ၶဝ်ႈမႃးပၼ်တိုဝ်ႉတၢင်း ၶဝ်ႈမႃးလႆႈႁဵၼ်း ပိုၵ်ႉသႃၵၼ်ၼႂ်းၸုမ်းဢွၼ်ႇလၢႆးၶႃႈ။ ၶႃႈပိုတ်ႇမႃးၼႆႉ ပီပၢႆၶႃႈ။ ဢၼ်ၼႆႉ ပေႃးဝႃႈလူဝ်ႇမႃးႁဵၼ်းၶၢဝ်းယၢမ်းၵၼ်လႄႈၼႆ ၶၢဝ်းယၢမ်းၶွင်ႁဝ်းၼႆႉ လႆႈဝႆႉဝၢင်းပႅတ်ႈလႄႈၵေႃႈ လႆႈၵႂႃႇႁဵၼ်းတၢင်ႇလွင်ႈပဵၼ်လွင်ႈဝႃႈ ၵွပ်ႈပိူဝ်ႈၼၼ်လႄႈ လွင်ႈပဵၼ်တႃႇ လုၵ်ႈႁဵၼ်းတေမႃးသိုပ်ႇၶပ်ႉဢဝ် ၶဝ်ႈၶႆႈပၼ်လႄႈ မၼ်းလဵၵ်ႉၵေႇယူႇမႃးၶႃႈ တိၵ်းတိၵ်း လႆႈပဵၼ်လွင်ႈပဵၼ်တႃႇ တီႈသုတ်း ပိူၼ်ႈထၢမ်ပႆၸႂ်လႆႈၶႃႈ။ လွင်ႈၼမ်ႉၼွင်ႉလိၵ်ႈလူင်ႁဝ်းၼႆႉ မၼ်းၵေႃႈၼမ်ႉၼွင်ႉၶႃႈၶႃႈ ၼမ်ႉၼွင်ႉတိၵ်းတိၵ်းၶႃႈၼႃႇ။ မၼ်းၵေႃႈ တေလႆႈဝႃႈႁိုဝ် ပေႃးဢမ်ႇမီးလိၵ်ႈလူင်ၼႆႉ ၸဵမ်မိူဝ်ႈတႄႇမၼ်းၼႃႇ ပေႃးဢမ်ႇမီးလိၵ်ႈလူင်ၼႆႉ မၼ်းၵေႃႈ ၽူႈမေႃလူင်ၶဝ်ၸိူဝ်းၼၼ်ႉၵေႃႈ ၶဝ်ၵေႃႈဢဝ်လိၵ်ႈလူင်ၼႆႉ တႄႇမႃးတၢင်းတၢင်းၼႆႉၶႃႈၼႃႇ။ ၶဝ်ၸင်ႇပေႃးတူဝ်ထိုင်ယၢမ်းလဵဝ် မၼ်းၵေႃႈ ပေႃးဢမ်ႇမီးလိၵ်ႈလူင်ၼႆႉ မၼ်းၵေႃႈ ၵူၼ်းႁဝ်းၵေႃႈ မၼ်းၵေႃႈ ဢမ်ႇသိုပ်ႇသၢႆၸႂ်ၵႂႃႇလႆႈတင်းၼမ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ႁဝ်းၸင်ႇပေႃးဝႃႈ မၼ်းလူဝ်ႇလႆႈၶတ်းၸႂ် ႁႂ်ႈမၼ်းယႃႇပေႁႂ်ႈႁုင်ႁႂ်ႈႁၢႆ ပေႃးဝႃႈႁဝ်းဢမ်ႇမႃးသွၼ်ၵၼ် ႁႂ်ႈမၼ်း ထိင်းသိမ်းဝႆႉတႄႉ မၼ်းၵေႃႈဢမ်ႇလႆႈၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ လိၵ်ႈလူင်ၼႆႉ မၼ်းၼမ်လွင်ႈၵၼ်တႃႇၵူၼ်းႁဝ်း။ ဢၼ်မႃးႁဵတ်းတႄႉၵေႃႈ ၵၢၼ်တႃႇၸိူဝ်ႉတႃႇၶိူဝ်းလႄႈဝႃႈ ၵၢၼ်ဢၼ်တေ တႃႇတႆးႁဝ်းၼႆႉ ၵူၼ်းၼုမ်ႇမၼ်းတေမီးဢေႇၼႃႇၶႃႈၼေႃႈ။ တႄႉဝႃႈ ႁဝ်းတူၺ်းၵႂႃႇၵေႃႈမီး မၼ်းဢေႇ မီး ဢမ်ႇၸႂ်ႈဝႃႈဢမ်ႇမီးၶႃႈၼေႃႈ။ တႄႉၵေႃႈဝႃႈ မိူၼ်ၸိူင်ႉဝႃႈ လိၵ်ႈလူင်ၼႆႉၵေႃႈ မၼ်းပဵၼ်သၢႆၸႂ် တႃႇၶိူဝ်းတႆးႁဝ်းဢၼ်ၼိုင်ႈၼႆႉၼေႃႈ။ မၼ်းပဵၼ်ၶူးမေႃႁဝ်းၶဝ်ႁဵတ်းမႃးဝႆႉ ပဵၼ်မိုၼ်ႇသိုၼ်းၵွၼ်ႇၼႆႉ ယႃႇႁႂ်ႈမၼ်းႁုင်မၼ်းႁၢႆ ႁႂ်ႈသိုပ်ႇပဵၼ်ၵၼ်ၵႂႃႇၼၼ်ႉၼႃႇ။ ႁႂ်ႈၵူၼ်းတႆးႁဝ်းၵေႃႈ ႁႂ်ႈပေႃး ၶႂ်ႈႁဵၼ်းႁူႉၶႂ်ႈမေႃ ဢမ်ႇၸႂ်ႈဝႃႈတႃႇၵူၼ်းထဝ်ႈၵူၼ်းၵႄႇၵူၺ်း ပေႃးဝႃႈလင်ႇၵႃႇ မၼ်းပဵၼ်တႃႇၵူႈၵေႃႉ ၵူႈသႅၼ်းပၢၼ်ၵၼ် ဢမ်ႇၸႂ်ႈဝႃႈတႃႇၵူႈၵေႃႉလဵဝ်ၵၼ်။ ဝဵင်းတႃႈၶီႈလဵၵ်းၼႆႉ ပဵၼ်လႅၼ်လိၼ်တႆးထႆးသေတႃႉ ၵၢၼ်တေႃႉသူင်ႇၶူဝ်းၵုၼ်ႇ ဢမ်ႇမီးလွင်ႈငၢႆႈလူမ်ၸႂ်။ ၶႅၵ်ႇတၢင်ႇဝၢၼ်ႈတၢင်ႇမိူင်း ၸိူဝ်းမႃးဢႅဝ်ႇယဵမ်ႈၵေႃႈ ဢေႇလူင်းတႄႉတႄႉ။ ယွၼ်ႉၼၼ် ၵၢၼ်ပၢႆးမၢၵ်ႈမီးၵူၼ်းၼႂ်းပိုၼ်ႉတီႈ ဢမ်ႇပေႃးပဵၼ်ၵၢၼ်မိူၼ်ၵူႈပွၵ်ႈၼႆၶႃႈ။ မၼ်းၵေႃႈတေႁၢင်ႇဝႆႉၼေႃႈပီႈ၊ မၼ်းတေဢမ်ႇပေႃးမိူၼ်တၢင်းၶႃႈ။ မိူဝ်ႈတၢင်းၼႆႉ မၼ်းၵေႃႈၶၢႆလီဢႅၼ်ႇ မိူဝ်ႈပီပူၼ်ႉမႃးၸိူင်ႉၼၼ်ၼေႃႈ။ ပီၼႆႉ မၼ်းၵေႃႈယၢပ်ႇၽိုတ်ႇဢႅၼ်ႇၶႃႈၼႄႇ။ သဵင်ၵေႃႈ မၼ်းၵေႃႈဢမ်ႇပေႃးၶၢႆလီၶႃႈၶႃႈ။ ဢေႃႈ ၵႂႃႇၵၼ်ႁႅင်းဝႆႉဢေႃႈ။ ထၢၼ်ႈပီပုၼ်ႉၼႆႉၶႃႈ တၢင်းလႂ်မၼ်းတေလႆႈ 1 ပုၼ်ႉၵူၺ်းၶႃႈ ယဝ်ႉမိူဝ်ႈလဵဝ်။ ၵႃႈၶၢတ်ႇႁွင်ႈ ၵႃႈၶၢတ်ႇသၢႆ ဢေႃႈ ပေႃးမႃးတႄႉ ႁိုဝ်ဝႃႈ မၼ်းတေဢမ်ႇဢိုပ်းၼၼ်ႉၵူၺ်းၶႃႈဝႃႈ။ ပေႃးဝႃႈ တႃႇပိုတ်ႇသႅင်ႇပိုတ်ႇလၢၼ်ႉၼႆတႄႉ ႁႂ်ႈ 10,000 ပၢႆ 20,000 ပၢႆ 30,000 ပၢႆ မၼ်းၵေႃႈမီးၵူႈသႅၼ်းသႅၼ်းဢေႃႈ။ မၼ်းတေႃႇတေၶိုၼ်းၵုမ်ႇၵႃႈႁွင်ႈ ၵႃႈၵိၼ်ၵႃႈယႅမ်ႉဝႆႉ ၸိူင်ႉၼၼ်ၵူၺ်းဢေႃႈ။ ၵူၼ်းၵေႃႈ ၶႂ်ႈႁႅင်ႈမႃး မိူၼ်ၼင်ႇ ဢီႈသင်ၵေႃႈ ႁဵတ်းယၢပ်ႇမႃး ၼႂ်းၸိူင်ႉၼႆၼႆႉ။ ဢဝ်ၼၼ်ႉၼႆႉၵေႃႈ မိူၼ်ၼင်ႇ ၵၢၼ်မၢၵ်ႈမီး ဝႃႈ ၵၢၼ်ၶၢႆၶဝ်ႈၶၢႆၽၵ်းၼႆႉၵေႃႈ ဢမ်ႇပဵၼ်၊ ၵၢၼ်ၵႂႃႇၵၢၼ်မႃးၵေႃႈ ဢမ်ႇပဵၼ်။ ဢၼ်တိူဝ်းႁၼ်ၸႅင်ႈလီၼႆႉ ပဵၼ်ၵူၼ်းႁေႃႈလူတ်ႉၶိူင်ႈ ဝႃႈ ၵူၼ်းတၢင်ႇၶူဝ်း ဢၼ်ဝႃႈၸိူင်ႉၼႆၼႆႉ။ မိူၼ်လၢၼ်ႉၶွပ်ႉၾီႇ ဝႃႈ ပဵၼ်လၢၼ်ႉလၵ်ႉသျူႇရီႇၼႆႉ မၼ်းပဵၼ်လၢၼ်ႉတၢင်းၵိၼ် ပဵၼ်မႃးၵိၼ်လဵၼ်ႈ ဢၼ်ၸိူင်ႉၼၼ်။ ယဝ်ႉၵေႃႈ ၵူၼ်းၶၢႆႁူဝ်ၽၵ်း ဝႃႈၸိူင်ႉၼၼ်ၼႃႇ။ ယွၼ်ႉၵၢၼ်ပၢႆးမၢၵ်ႈမီး ၼႂ်းပိုၼ်ႉတီႈတူၵ်းလူင်းသေ ၸဝ်ႈႁၢၼ်ႉတၢင်းၶၢႆၵမ်ႈၽွင်ႈ ထိုင်တီႈလႆႈပိၵ်ႉဢိုတ်းႁၢၼ်ႉ ၸိူဝ်းၼႆႉၵေႃႈမီးၼႆၶႃႈ။ သင်လၢၼ်ႉၶဝ်ႈၽၵ်းဝႃႈ သင်ဝႃႈ လၢၼ်ႉသူၼ်းၽင်ႇတၢင်း ဢမ်ႇပေႃးဢသိၼ်ပီႇၶႃႈလႄႈ တီႈၵမ်ႈၼမ်ဢေႃႈ မိူဝ်ႈလဵဝ် မၼ်းတေပဵၼ်ၸိူင်ႉၶၼ်ၵုၼ်ႇၵေႃႈ မၼ်းတေၶိုၼ်ႈႁႅင်းၼၼ်ႉၶႃႈၼႃႇ။ တႃႇၵိၼ်တႃႇယႅမ်ႉႁေ ပိူၼ်ႈၵေႃႈဢမ်ႇတၼ်းၼင်ႇသိုဝ်ႉ တၼ်းၼင်ႇသင်ဢေႃႈ ပိူၼ်ႈတူၺ်းတူၺ်း ၶူၺ်တၢႆၵိၼ်ၼၼ်ႉၼႃႇ။ မၼ်းတေပဵၼ်ယၢပ်ႇၽိုတ်ႇၼႃႇၵေႃႈ ၼၼ်ႉၶႃႈၼႃႇၼႄႇ။ မိူဝ်ႈလဵဝ် လၢၼ်ႉဢၼ်လူမ်ႉၵႂႃႇတႄႉ မၼ်းၵေႃႈမီးတင်းၼမ်ဢေႃႈ၊ ၵေႃႉဢၼ်လႆႈပိၵ်ႉၵေႃႈမီးတင်းၼမ်။ မၢင်လၢၼ်ႉၼႆႉ တင်းဝၼ်းတင်းဝၼ်းၼႆႉ ငိုၼ်းဢမ်ႇၶဝ်ႈဢေႃႈၶႃႈ၊ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ မၼ်းၶဝ်ႈတေမီးယူႇ 1 ဝၼ်း 5,000-6,000 ၼႆ မိူဝ်ႈလဵဝ်ၼႆႉတႄႉ တႃႇတေၶဝ်ႈ 1,000 ၵေႃႈ မၼ်းတေယၢပ်ႇဢႅၼ်ႇၼၼ်ႉၼႃႇ လူဝ်ႇမၼ်းၵႂႃႇၵၼ်ႁႅင်းဢေႃႈ။ လိူဝ်ၼၼ်ႉ ၵူၼ်းၶပ်းလူတ်ႉၵႃးသၢမ်လေႃႉ တေႃႉသူင်ႇၶႅၵ်ႇၸိူဝ်းၼႆႉၵေႃႈ ယွၼ်ႉဢမ်ႇပေႃးမီးၶႅၵ်ႇယဝ်ႉလႄႈ ဢမ်ႇပေႃးပဵၼ်ၵၢၼ်ယဝ်ႉၼႆၶႃႈ။ သၢမ်လေႃႉၵေႃႈ မၼ်းပဵၼ်ထွၵ်ႈတႄႇ ပဵၼ်ထွၵ်ႈတႄႇမၼ်းၼႃႇ မၼ်းၵေႃႈၶႂ်ႈမီးၵူၼ်းမႃးၸႂ်ႉပေႃႇရိၵၢၼ်ဢၼ်လဵဝ်ၼႆႉ မၼ်းၵေႃႈႁၢင်ႈႁၢႆယၢပ်ႇၼႃႇ။ ၶဝ်ပိူၼ်ႈမႃး ပိူၼ်ႈၵေႃႈႁွင်ႉဝႃႈၸိူင်ႉၼႆ မၼ်းၵေႃႈ ပိူၼ်ႈမႃးႁွင်ႉတီႈတူဝ်ၸိူင်ႉၼႆ လၢႆးလႆႈပေႃးလီၼၼ်ႉၵေႃႈ ပေႃးလႆႈႁၢင်ႈလႆႈတႄႉ မၼ်းၶၢမ်ႈလူင်းၸဝ်ႈလူင်းမႃးဢိတ်းၼႃႇ ပေႃးဝႃႈမၼ်းတေလီမႃးၵေႃႈ ၶဝ်ပွႆးၶူဝ်းၼႆႉ မႃးတီႈလႂ် ပႆႁဝ်းပွၵ်ႈၶိုၼ်းၼႆၸိူင်ႉၼႆဢႃႈ။ ၽွင်းၵူၼ်းမိူင်းပိုၼ်ႉတီႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၼႆႉ ၵၢၼ်ၽွင်းငမ်းၸွမ်းပၵ်းပိူင်ၵေႃႈ သမ်ႉဢမ်ႇမီးထႅင်ႈ။ ၵွပ်ႈၼႆ ပၼ်ႁႃလွင်ႈၽူႈလၵ်ႉၵူၼ်းၸူၼ်ၸိူဝ်းၼႆႉၵေႃႈ လိူင်ႇၼမ်မႃးၸွမ်း။ ၵူၺ်းၵႃႈ ၾၢႆႇပလိၵ်ႈၶဝ်သမ်ႉ ဢမ်ႇႁွၼ်ႇတွၼ်ႉတီႉၺွပ်းလႆႈ ၵူၼ်းႁဵတ်းတၢင်းၽိတ်းလႄႈ ၵူၼ်းမိူင်းၶဝ် တိုၵ်ႉလႆႈမႆႈၸႂ် လွင်ႈႁူမ်ႇလူမ်ႈသၢႆၸႂ် ႁင်းၽႂ်မၼ်းဝႆႉယူႇၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႆႉယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်း ပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈ ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း တႄႇလီႇၵရမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။